မႂ်ႇသုင်ပီႈၼွင်ႉတႆးၽႅၼ်ႇလိၼ်ယၢဝ်းၶႃႈ၊ မႃးႁူပ်ႉၺႃးၵၼ်ထႅင်ႈဝၼ်းၼိုင်ႈၼႆႉၼေႃႈ။ မိူဝ်ႈၼႆႉ ဝၼ်းထီႉ 19 လိူၼ်ထူၼ်ႈ 1 2021 ၶႃႈ၊ ပီတႆးၶႃႈ 2115 ၼီႈ၊ ၶမ်ႈၶိုၼ်းၼႆႉ ဝၼ်းဢင်းၵၢၼ်းၼႆႉၼေႃႈ၊ ၶၢဝ်းယၢမ်း 8 မူင်း 38 ၼႃးထီးၶႃႈ ၼႂ်းမိူင်းၸိုင်ႈထႆး။ မႃးႁူပ်ႉၺႃးၵၼ်တင်းၶႃႈၸၢႆးၼုမ်ႇ ထႅင်ႈၵမ်းၼိုင်ႈၶႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ ၶႃႈၸၢႆးၼုမ်ႇ တေမီးယူႇ သၢမ်ႁူဝ်ၶေႃႈၶၢဝ်ႇ မႃးၼႄပီႈၼွင်ႉ ၽူႈပၼ်ႁႅင်းၶႃႈ ႁႂ်ႈပေႃးလႆႈထွမ်ႇလႆႈငိၼ်းၵႂႃႇၸွမ်းၵၼ်ထႅင်ႈၶႃႈ။ ႁူဝ်ၶေႃႈၶၢဝ်ႇထီႉၼိုင်ႈ သိုၵ်း TNLA ၸုမ်းတႃႉၽူင်းၵျေႃႇ ပိုၼ်ၽၢဝ်ႇၵႂႃႇဝႃႈ တူဝ်းတၼ်းတႃႇသေႇ တႃႇဢုပ်ႇဢူဝ်း RCSS တင်းသိုၵ်းလူင်ပွင်ၸိုင်ႈမၢၼ်ႈယဝ်ႉ ဝႃႈၼႆ။ ႁူဝ်ၶေႃႈၶၢဝ်ႇထီႉသွင် ငဝ်ႈၸိုင်ႈလွႆတႆးလႅင်း ၸတ်းႁဵတ်းပၢင်ၶေႉၶဵင်ႇ လဵၼ်ႈႁႅင်း တႃႇႁူမ်ႈပႅင်း ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်။ ႁူဝ်ၶေႃႈၶၢဝ်ႇထီႉသၢမ် သင်ၶၸဝ်ႈလႄႈ ပေႃႈမႄႈၵူၼ်းမိူင်း ဢဝ်ၶွင်ၵိၼ်ယမ်ႉ ၸွႆႈထႅမ်တီႈတပ်ႉသိုၵ်းၸိုင်ႈတႆး RCSS တင်းၼမ်တင်းလၢႆၶႃႈ။ ဢေႃႈၶႃႈ ႁဝ်းၶႃႈမႃးတူၺ်း ႁူဝ်ၶေႃႈၶၢဝ်ႇထီႉၼိုင်ႈ ဢွၼ်တၢင်းသုတ်းၼႆႉၼေႃႈ။ သိုၵ်း TNLA ၸုမ်းတႃႉၽူင်းၵျေႃႇ ပိုၼ်ၽၢဝ်ႇၵႂႃႇဝႃႈ တူဝ်းတၼ်းတႃႇသေႇ တႃႇဢုပ်ႇဢူဝ်း RCSS တင်းသိုၵ်းလူင်ပွင်ၸိုင်ႈမၢၼ်ႈယဝ်ႉ ဝႃႈၼႆ။ သိုၵ်း TNLA ႁၢင်ႈႁႅၼ်း တူဝ်းတၼ်း တႃႇတေဢုပ်ႇဢူဝ်းၵၼ်တင်း RCSS လႄႈ တင်းသိုၵ်းလူင်ပွင်ၸိုင်ႈမၢၼ်ႈ ၼင်ႇႁိုဝ်ပေႃးတေလႆႈၵႂၢမ်းတွပ်ႇ တႃႇၵိုတ်းတိုၵ်းၵၼ်လႄႈ လွင်ႈငမ်းယဵၼ် ဝႃႈၼႆ။ မိူဝ်ႈဝႃး ဝၼ်းထီႉ 18 လိူၼ်ထူၼ်ႈ 1 2021 ၶႃႈ TNLA ဢွၵ်ႇၶၢဝ်ႇ ဢွၵ်ႇၶေႃႈပိုၼ်ၽၢဝ်ႇၵႂႃႇဝႃႈ ၸွမ်းၼင်ႇၵၢင်ၸႂ်ၵူၼ်းမိူင်းမုင်ႈမွင်း ၶႂ်ႈႁႂ်ႈၵိုတ်းတိုၵ်းလႄႈ ငမ်းယဵၼ်ၼၼ်ႉ ယူႇတီႈ ငဝ်ႈငုၼ်း TNLA ႁၢင်ႈႁႅၼ်းတူဝ်းတၼ်းဝႆႉတႃႇသေႇ တႃႇဢုပ်ႇဢူဝ်းၵၼ်တင်း RCSS လႄႈ တပ်ႉသိုၵ်းလူင်ပွင်ၸိုင်ႈမၢၼ်ႈ တႃႇၵိုတ်းတိုၵ်းၵၼ် ဝႃႈၼႆ။ ၸဝ်ႈသိုၵ်းဢုမ်ႈၶိူဝ်း ၽူႈၶၢၼ်ပၢၵ်ႇ RCSS လၢတ်ႈဝႃႈ တၢင်းႁဝ်းၶႃႈတႄႉ ၽၵ်းတူဢုပ်ႇဢူဝ်းၶဝ်ၼၼ်ႉၼႃႇ မုၵ်ႉၸုမ်းႁဝ်းၶႃႈ ပိုတ်ႇဝႆႉပၼ်ယူႇတႃႇသေႇ ဢမ်ႇပိၵ်ႉၽၵ်းတူဝႆႉၶႃႈ။ သွၼ်ႇႁႂ်ႈၶဝ်ၶႂ်ႈဢုပ်ႇတႄႉတႄႉၵူၺ်း မိူဝ်ႈလႂ်သေဢမ်ႇဝႃႈ မုၵ်ႉၸုမ်းႁဝ်းၶႃႈတႄႉ ၸူမ်းတွၼ်ႈသေ ပိုတ်ႇၽၵ်းတူႁပ်ႉဢုပ်ႇတႃႇသေႇယဝ်ႉ ဝႃႈၼႆ။ ဢိင်ၼိူဝ်လွင်ႈၶေႃႈပိုၼ်ၽၢဝ်ႇ TNLA ၼႆႉသေ ယူႇတီႈ ၸုမ်းၶၢဝ်ႇၽူႈတွႆႇႁွၵ်ႈ ၶတ်းၸႂ်ၵပ်းသိုပ်ႇတွင်ႈထၢမ် တၢင်းၽၢႆႇ TNLA လၢႆပွၵ်ႈလၢႆၵမ်းၵေႃႈ တိတ်းတေႃႇဢမ်ႇလႆႈၼႆယဝ်ႉ။ ပၢင်ၵုမ်ႁူဝ်ႁူဝ်ပီ ငဝ်ႈငုၼ်း TNLA ၸတ်းႁဵတ်းၼႂ်းဝၼ်းထီႉ 5 ထီႉ 6 လိူၼ်ထူၼ်ႈ 1 2021 ပူၼ်ႉမႃးသေ ဢုပ်ႇဢူဝ်းတူၵ်းလူင်း လႆႈၸႂ်ၵၼ် ဢွၵ်ႇၶေႃႈပိုၼ်ၽၢဝ်ႇ ၽိုၼ်ၼႆႉ ၼႂ်းဝၼ်းထီႉ 18 မိူဝ်ႈဝႃးၼႆႉ ဝႃႈၼႆ။ TNLA တင်း RCSS ၼႆႉ တႄႇဢဝ်မိူဝ်ႈပီ 2015 2016 မႃး သွင်ၽၢႆႇပဵၼ်ပၢင်တိုၵ်းၵၼ်ႁၢဝ်ႈႁႅင်း ၼႂ်းၸိုင်ႈတႆးပွတ်းႁွင်ႇ တေႃႇထိုင်ယၢမ်းလဵဝ် သွင်ၽၢႆႇတိုၵ်ႉၶဵင်ႈၶႅင်ၵၢၼ်သိုၵ်းတေႃႇၵၼ်ဝႆႉယူႇ တၢင်းပွတ်းတွၼ်ႈ ၵျွၵ်ႉမႄး ၼမ်ႉတူႈ ၸိူဝ်းၼႆႉၼႆယဝ်ႉ။ မိူဝ်ႈႁၢင်လိူၼ်တီႇသႅမ်ႇပႃႇ 2020 ပူၼ်ႉမႃးၼၼ်ႉၵေႃႈ သိုၵ်း TNLA တင်း တပ်ႉသိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS ပိုတ်ႇပၢင်တိုၵ်းတေႃႇၵၼ်မႃးႁၢဝ်ႈႁႅင်း ၼႂ်းၸႄႈဝဵင်းၵျွၵ်ႉမႄး လိူဝ်ၼၼ်ႉၼႃႇ ၼႂ်းၸႄႈဝဵင်းၼမ်ႉတူႈ ၸိူဝ်းၼႆႉသေ ႁဵတ်းႁႂ်ႈ ၵူၼ်းမိူင်းၼပ်ႉႁူဝ်ႁဵင်လႆႈပၢႆႈ ၽၢတ်ႇယၢၼ်ႁိူၼ်းယေးၵၼ်ၼႃႇ မၢၵ်ႇလူင်တူၵ်းသႂ်ႇႁိူၼ်းၵူၼ်းဝၢၼ်ႈ ပၢင်မၢၵ်ႇမိုဝ်း 55 လင် လႆႈလူႉၵွႆ ၸွမ်းၵမ်ႈၽွင်ႈလႄႈ ၵူၼ်းမိူင်းလႆႈတိူဝ်ႉၸၢၵ်ႇမၢၵ်ႇ ၸွမ်းၵမ်ႈၽွင်ႈ။ တေႃႇထိုင်ယၢမ်းလဵဝ် ၵူၼ်းပၢႆႈၽေးသိုၵ်း မွၵ်ႈႁဵင်ပၢႆ ဢၼ်မႃးသွၼ်ႈဝႆႉတီႈ ၼႂ်းဝဵင်းၵျွၵ်ႉမႄးၼႆႉ ပႆႇႁတ်းပွၵ်ႈၶိုၼ်းႁိူၼ်းယေးၵၼ်ၼႃႇ ယွၼ်ႉသိုၵ်းတင်းသွင်ၽၢႆႇ တိုၵ်ႉၶဵင်ႈၶႅင်ၵၢၼ်သိုၵ်းၵၼ်ဝႆႉယူႇ ဝႃႈၼႆဢေႃႈၶႃႈ။ ဢၼ်ၼႆႉၵေႃႈ ႁဝ်းၶႃႈတေလႆႈႁၼ်ဝႃႈ ၽၢႆႇသိုၵ်း TNLA ၸုမ်းတႃႉၽူင်းၵျေႃႇၼႆႉၼေႃႈ ပိုၼ်ၽၢဝ်ႇၵႂႃႇမိူဝ်ႈဝႃး ဝႃႈ ၽွမ်ႉတႃႇတေ ဢုပ်ႇဢူဝ်းၵၼ်တင်း တပ်ႉသိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS လႄႈ သိုၵ်းလူင်ပွင်ၸိုင်ႈမၢၼ်ႈယဝ်ႉၼႆႉၼေႃႈ။ ၵူၺ်း ဢၼ်ပဵၼ်ၽူႈသိုဝ်ႇၶၢဝ်ႇ ၽူႈတွႆႇႁွၵ်ႈ ၵေႃႈသိုပ်ႇၽူၼ်းႁႃ တိတ်းတေႃႇႁႃ လၢႆပွၵ်ႈလၢႆၵမ်းၵေႃႈ ဢမ်ႇလႆႈၼႆၼေႃႈ။ ဢမ်ႇႁူႉဝႃႈ တီႈၸုမ်း TNLA တႃႉၽူင်းၵျေႃႇ ပိုၼ်ၽၢဝ်ႇၵႂႃႇၼၼ်ႉ ၸွင်ႇမၼ်းၸႂ်ႈတႄႉၼႆၼေႃႈ။ ဢၼ်ၼႆႉၵေႃႈ ဢမ်ႇလႆႈႁူႉၶႂၢမ်းတွပ်ႇၶႃႈ။ ဢမ်ႇႁူႉဝႃႈ ၶဝ်ပိုၼ်ၽၢဝ်ႇၼႆႉ ပဵၼ်ဢၼ်တႄႉမၼ်းႁႃႉ ဢမ်ႇၼၼ် ပဵၼ်ဢၼ်ပွမ်ၼႆ ဢၼ်ၼႆႉၵေႃႈ ဢမ်ႇလၢမ်းၶၢတ်ႈလႆႈၼႆၼေႃႈ။ ဢေႃႈၶႃႈ ဢေႃႈၶႃႈ ပဵၼ်ၸိူင်ႉၵေႃႈလီၶႃႈၼႆၼေႃႈ။ ႁဝ်းၶႃႈ သိုပ်ႇပႂ်ႉတူၺ်းၶၢဝ်ႇငၢဝ်းၵႂႃႇၸွမ်းၵၼ်ၼႆၼေႃႈ ဝႃႈလွင်ႈလိၵ်ႈပိုၼ်ၽၢဝ်ႇၶွင်သိုၵ်း TNLA ၸုမ်းတႃႉၽူင်းၵျေႃႇ ပိုၼ်ၽၢဝ်ႇဝႃႈ ၽွမ်ႉတႃႇတေဢုပ်ႇဢူဝ်း RCSS လႄႈ သိုၵ်းလူင်ပွင်ၸိုင်ႈမၢၼ်ႈၼၼ်ႉ ၸွင်ႇမၼ်းမၢၼ်ႇမႅၼ်ႈတႄႉၼႆၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပႂ်ႉသိုပ်ႇတူၺ်းငဝ်းလၢႆးၵႂႃႇၸွမ်းၵၼ်ထႅင်ႈၶႃႈ။ ဢေႃႈၶႃႈ သိုပ်ႇပၼ်မႃးတူၺ်းထႅင်ႈ ႁူဝ်ၶၢဝ်ႇထီႉသွင်ၼႆႉၼႆၵေႃႈ ငဝ်ႈၸိုင်ႈလၢႆတႆးလႅင်းၼႆႉၼေႃႈ ၸတ်းႁဵတ်းပၢင်ၶေႉၶဵင်ႇ လဵၼ်ႈႁႅင်းတႃႇႁူမ်ႈပႅင်း ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ် ဝႃႈၼႆၶႃႈ။ ယိူင်းဢၢၼ်းႁႂ်ႈၵေႃႉသိုၵ်းၵေႃႉႁၢၼ် ၼၢင်းႁၢၼ် ၵူႈႁွင်ႈၵၢၼ် ဢၼ်ယူႇတီႈငဝ်ႈၸိုင်ႈလၢႆတႆးလႅင်း မီးလွင်ႈၵိုမ်းၸႂ်ၵၼ်ၼႆသေ လႆႈႁူမ်ႈၵၼ်ၸတ်းႁဵတ်းပၢင်ၶေႉၶဵင်ႇ လဵၼ်ႈႁႅင်းၵူႈပၢႆးပၢႆး တႄႇၸဵမ်မိူဝ်ႈဝၼ်းထီႉ 15 ထိုင်ဝၼ်းထီႉ 17 လိူၼ်ထူၼ်ႈ 1 2021 ပူၼ်ႉမႃးၼၼ်ႉၼႃႇ တီႈငဝ်ႈၸိုင်ႈလၢႆတႆးလႅင်း ၸတ်းႁဵတ်းပၢင်ၶေႉၶဵင်ႇ လဵၼ်ႈႁႅင်း ၵူႈပၢႆးပၢႆး ၼင်ႇႁိုဝ် ၵေႃႉသိုၵ်းၵေႃႉႁၢၼ် ၼၢင်းႁၢၼ် ၵူႈႁွင်ႈၵၢၼ် လႄႈ ၵူၼ်းၼုမ်ႇ သႅၼ်းႁုၼ်ႈမႂ်ႇၶဝ် ပေႃးတေမီးလွင်ႈ မိုတ်ႈၵိုဝ်းၸမ်ၸႂ်ၵၼ် ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်ၼႃႇ ဢွင်ႈတီႈဝတ်ႉလႅင်းႁၢၼ်တႆး ၶၢဝ်းတၢင်း 3 ဝၼ်းတဵမ်ၼႆယဝ်ႉ။ ပၢင်ၶေႉၶဵင်ႇ လဵၼ်ႈႁႅင်းပွၵ်ႈၵမ်းၼႆႉ တေလႆႈဝႃႈမီးၵူႈပၢႆးပၢႆး မိူၼ်ၼင်ႇပၢင်ၶေႉၶဵင်ႇ ၶိုၼ်ႈတူၼ်ႈၶႆ လၵ်းသဝ်ၼမ်ႉမၼ်း၊ ပၢင်ၶေႉၶဵင်ႇ ပေႃႉမွၼ်၊ ပၢင်ၶေႉၶဵင်ႇ လႅၼ်ႈၶေႉၵၼ်၊ ပၢင်ၶေႉၶဵင်ႇ ၸၼ်ၸိူၵ်ႈ၊ ပၢင်ၶေႉၶဵင်ႇ ၶီႇမႃႉသူင်ႇလိၵ်ႈ၊ ပၢင်ၶေႉၶဵင်ႇ လဵၼ်ႈၵဵပ်းဢႃႇလူး၊ ပၢင်ၶေႉၶဵင်ႇ မူပ်ႉတဝ်ႉၼႆႉၼေႃႈ၊ ပၢင်ၶေႉၶဵင်ႇ တိုင်မၢၵ်ႇပွင်းလူမ်း၊ ပၢင်ၶေႉၶဵင်ႇ ပိတ်ႉမၢၵ်ႇၼင် လႄႈ ပၢင်ၶေႉၶဵင်ႇ ပိတ်ႉမၢၵ်ႇသွင်းဝၢႆ။ ၼႂ်းၼၼ်ႉ ယင်းမီးပႃး ပၢင်ၶေႉၶဵင်ႇ ၵိၼ်လူင်ထႅင်ႈၼႆယဝ်ႉ။ ၼႂ်းပၢင်လဵၼ်ႈဢဵၼ်ႁႅင်းၼႆႉၵေႃႈ ဢမ်ႇလႆႈမၵ်းမၼ်ႈဝႃႈ လုၵ်ႈဢွၼ်ႇၵူၼ်းလူင် ၽူႈယိင်းၽူႈၸၢႆး သိုၵ်းႁၢၼ်ၼၢင်းႁၢၼ် သင်ဝႃႈၽႂ်ၵေႃႉလႂ်မီးၼမ်ႉၸႂ် သူင်လဵၼ်ႈႁႅင်း ၵူႈထႃႇၼ ၵူႈႁွင်ႈၵၢၼ် ၶဝ်ႈႁူမ်ႈၶေႉၶဵင်ႇ လဵၼ်ႈႁႅင်းလႆႈၵူႈၵေႃႉသေ ထႅင်ႈၽၢႆႇၼိုင်ႈတၢင်းၼိုင်ႈၵေႃႈ မေႃယႃၽၢႆႇပၢႆးယူႇလီ ႁူင်းယႃငဝ်ႈၸိုင်ႈလွႆတႆးလႅင်း မႃးပႂ်ႉလုမ်းလႃးတူၺ်းထိုင် ၽူႈၶဝ်ႈႁူမ်ႈပၢင်လဵၼ်ႈဢဵၼ်ႁႅင်း ပွၵ်ႈၵမ်းၼႆႉ မိူၼ်ၵၼ်ၼႆယဝ်ႉ။ ဢေႃႈၶႃႈ ဢၼ်ၼႆႉၵေႃႈ တေလႆႈဝႃႈ ပဵၼ်လွင်ႈလီၼႆႉၼေႃႈ တီႈဢၼ် သိုၵ်းႁၢၼ် လႄႈ ၼၢင်းႁၢၼ်ၼႆႉၼေႃႈ ၵေႃႉသိုၵ်းၵေႃႉႁၢၼ်ႁဝ်းၶႃႈ ပေႃးတေလႆႈၸမ်ၸႂ်ၵၼ် တေလႆႈမိုတ်ႈၵိုဝ်းၵၼ် ယဝ်ႉၵေႃႈ တေလႆႈပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်သေလႄႈ တႃႇတေ တိုၵ်းဢဝ်မိူင်းသၼ်လွႆၸိုင်ႈတႆးႁဝ်းၶႃႈ ၶိုၼ်းၼၼ်ႉၼႆႉၼေႃႈ လူဝ်ႇလႆႈပဵၼ်ဢၼ်ၼိုင်ႈဢၼ်လဵဝ်ၵၼ်ၶႃႈ။ ၵွပ်ႈၼၼ် ပၢင်ပွႆးၼႆႉၵေႃႈ တေလႆႈဝႃႈ ၶႅမ်ႉလႅပ်ႈလီတႄႉၼႆႉၼေႃႈ။ ဢၼ်ၼႆႉၵေႃႈ ၸတ်းႁဵတ်းတီႈ ငဝ်ႈၸိုင်ႈလွႆတႆးလႅင်းၶႃႈ။ ဢေႃႈၶႃႈ ဢေႃႈၶႃႈ သိုပ်ႇၼႄမႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇထီႉသၢမ်ၼႆႉၼေႃႈ။ ၼႆႉၵေႃႈ သင်ၶၸဝ်ႈလႄႈ ပေႃႈမႄႈၵူၼ်းမိူင်း ဢဝ်ၶွင်ၵိၼ်ယႅမ်ႉ ၸွႆႈထႅမ်ပၼ်တီႈတပ်ႉသိုၵ်းၸိုင်ႈတႆးႁဝ်းၶႃႈ RCSS တင်းၼမ်တင်းလၢႆၶႃႈ။ ၼင်ႇႁိုဝ်ပေႃးတေပဵၼ်လွင်ႈၵမ်ႉထႅမ်ၸွႆႈၸိူဝ်ႉၸၢတ်ႈၼႆႉသေ သင်ၶၸဝ်ႈလႄႈ ပေႃႈမႄႈၵူၼ်းမိူင်း ဢဝ်ၶူဝ်းၶွင်ၵိၼ်ယႅမ်ႉ ဢိၵ်ႇတင်းၶူဝ်းၶွင်ၸႂ်ႉသွႆ ၸွႆႈထႅမ်တီႈၵေႃႉသိုၵ်းတပ်ႉသိုၵ်းၸိုင်ႈတႆး RCSS SSA တင်းၼမ်တင်းလၢႆၶႃႈ။ မိူဝ်ႈဝၼ်းထီႉ 17 လိူၼ်ထူၼ်ႈ 1 2021 ၼႂ်းလိူၼ်ၵမ်မႂ်ႇ 5 ၶမ်ႈ ပီတႆး 2115 ၼီႈ ၸွမ်းၼင်ႇပွင်ပဵၼ်လႆႈၼၼ်ႉသေ ၽူႈမီးၼမ်ႉၸႂ် ၸေႇတၼႃႇ ပိုၵ်ႉၸိုၼ်ႈၶၢဝ်သႂ် ဢၼ်ပဵၼ်သင်ၶၸဝ်ႈလႄႈ ပေႃႈမႄႈၵူၼ်းမိူင်း ၼႂ်းၸႄႈဝဵင်းလၢႆးၶႃႈ ႁူမ်ႈၵၼ်ဢဝ်ၶူဝ်းၶွင်ၵိၼ်ယႅမ်ႉ ဢိၵ်ႇတင်းငိုၼ်းတွင်း ၸွႆႈထႅမ်ပၼ်တီႈ ၵေႃႉသိုၵ်းတပ်ႉသိုၵ်းၸိုင်ႈတႆး RCSS SSA ဢၼ်ယူႇဝႆႉၼႂ်းၼႃႈသိုၵ်းၸိုင်ႈတႆးပွတ်းႁွင်ႇ ဝႃႈၼႆ။ ၶူဝ်းၶွင်ဢၼ်လႆႈႁပ်ႉတၢင်းၸွႆႈထႅမ်တီႈသင်ၶၸဝ်ႈလႄႈ ပေႃႈမႄႈၵူၼ်းမိူင်း ၼႂ်းၸႄႈဝဵင်းလၢႆးၶႃႈ ပွၵ်ႈၵမ်းၼႆႉ တေမီးမိူၼ်ၼင်ႇ ၶဝ်ႈသၢၼ်တင်းၼမ် 352 ပွတ်း၊ ၼိူဝ်ႉမူ 44 ၸွႆႉ၊ ၼဵင်ႈယမ်းထႅင်ႈႁူၵ်းတိုၵ်း မႅၼ်ႈယူႇသၢင်ႈငိုၼ်းမၢၼ်ႈ 800,000 ပျႃးၼႆယဝ်ႉ။ ယူႇတီႈၽူႈမီးပုၼ်ႈၽွၼ်းလႄႈ ၵေႃႉသိုၵ်းၵေႃႉႁၢၼ် ၶဝ်ၵေႃႈလႆႈႁပ်ႉဢဝ်ၶူဝ်းၶွင်ၸွႆႈထႅမ်တင်းမူတ်းၼႆႉသေ ပဵၼ်ဢၼ်ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ထိုင် သင်ႇၶၸဝ်ႈလႄႈ ပေႃႈမႄႈၵူၼ်းမိူင်း ဢၼ်လႆႈၶတ်းၸႂ်သႂ်ႇႁႅင်း လုၵ်ႉတီႈမိူင်းတႆးပွတ်းၸၢၼ်း ဢွၵ်ႇၶၢဝ်းတၢင်းမႃးထိုင်မိူင်းတႆးပွတ်းႁွင်ႇၼႆယဝ်ႉ။ ၼင်ႇႁိုဝ်ပေႃးတေပဵၼ်တီႈမၢႆတွင်းၵိုၵ်းပိုၼ်းၼၼ်ႉ ၽူႈမီးပုၼ်ႈၽွၼ်းၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS/SSA ၸင်ႇလႆႈယိုၼ်ႈမွပ်ႈ ၶႅပ်းပႂ်ယုင်ႈယေႃး ပၼ်တီႈၽူႈမီးၼမ်ႉၸႂ် ပိူၵ်ႇၸိုၼ်ႈၶၢဝ်သႂ်ၶဝ်ၵႂႃႇၼႆယဝ်ႉ။ မိူဝ်ႈဝၼ်းထီႉ 17 လိူၼ်ထူၼ်ႈ 1 2021 ပူၼ်ႉမႃးၼႆႉၵူၺ်းၼင်ႇၵဝ်ႇ ပီႈၼွင်ႉၼႂ်းဢိူင်ႇၼွင်လႅင် ၸႄႈဝဵင်းပၢင်လူင် ဢဝ်ၶူဝ်းၶွင်ၵိၼ်ယမ်ႉ တူၵ်းမႅၼ်ႈသၢင်ႈငိုၼ်းမၢၼ်ႈ 1,500,000 ပျႃးတဵမ်တဵမ်လႄႈ ပီႈၼွင်ႉဝၢၼ်ႈၼွင်မူဝ် ထုင်ႉမၢဝ်း ဢဝ်ၶူဝ်းၶွင်ၵိၼ်ယမ်ႉ တူၵ်းမႅၼ်ႈသၢင်ႈငိုၼ်းမၢၼ်ႈ 1,834,500 ပျႃးၼၼ်ႉ ၸွႆႈထႅမ်ပၼ်တီႈၵေႃႉသိုၵ်း တပ်ႉသိုၵ်းၸိုင်ႈတႆး RCSS ထႅင်ႈမိူၼ်ၵၼ်ၼႆယဝ်ႉ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈတေလႆႈႁၼ်ဝႃႈ ၵူၼ်းမိူင်းၵေႃႈၸွႆႈၵူၼ်းသိုၵ်းၼႆၼေႃႈ၊ ၵူၼ်းသိုၵ်းၵေႃႈၸွႆႈၵူၼ်းမိူင်း။ ဢၼ်ၼႆႉၶႃႈ တေပဵၼ်လွင်ႈလီ တွၼ်ႈတႃႇ ပေႃႈမႄႈၵူၼ်းမိူင်းႁဝ်းၶႃႈလႄႈ တပ်ႉသိုၵ်းၸိုင်ႈတႆးႁဝ်းၶႃႈၼႆႉၼေႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉ ႁဝ်းၶႃႈလူဝ်ႇလႆႈၸွႆႈၵၼ်ၼႆႉၼေႃႈ ၼင်ႇႁိုဝ် ပေႃးတေတိုၵ်းလိူၵ်ႈၽူႈၶဵၼ် ဢွၵ်ႇၵႂႃႇၼႂ်းမိူင်းၽႅၼ်ႇလိၼ်ၸိုင်ႈတႆးႁဝ်းၶႃႈၼၼ်ႉ ႁဝ်းၶႃႈမီးတပ်ႉသိုၵ်းလၢႆလၢႆၵူၺ်း၊ ပေႃႈမႄႈၵူၼ်းမိူင်းဢမ်ႇၵမ်ႉထႅမ် သင်ႇၶၸဝ်ႈဢမ်ႇပၼ်ႁႅင်းၼႆ မၼ်းၵေႃႈတေယူႇၵႂႃႇပီယၢဝ်းၶၢဝ်းႁိုင်ဢမ်ႇလႆႈၼႆႉၼေႃႈ။ ယဝ်ႉၵေႃႈ တေတိုၵ်းလိူၵ်ႈၽူႈၶဵၼ် ဢွၵ်ႇၵႂႃႇၼႂ်းၽႅၼ်ႇလိၼ်ၸိုင်ႈတႆး။ သင်ဝႃႈ ပေႃႈမႄႈၵူၼ်းမိူင်းႁဝ်းၶႃႈ ဢမ်ႇပၼ်ႁႅင်း သင်ႇၶၸဝ်ႈဢမ်ႇပၼ်ႁႅင်းၼႆၵေႃႈ တေပဵၼ်ၵႂႃႇဢမ်ႇလႆႈမိူၼ်ၵၼ်ၼႆႉၼေႃႈ။ ဝၼ်းမိူဝ်ႈၼႆႉ ႁဝ်းၶႃႈမီးသိုၵ်းၼႆႉၵေႃႈ မိူၼ်ၼင်ႇပဵၼ်ႁူဝ်ပၼ်ပေႃႈမႄႈၵူၼ်းမိူင်း လူဝ်ႇလႆႈၵႅတ်ႇၶႄႁႄႉၵင်ႈၽေးၶဵၼ်ပၼ်ပေႃႈမႄႈၵူၼ်းမိူင်း လူဝ်ႇလႆႈပဵၼ်ၸိူင်ႉၼၼ်ၼႆႉၼေႃႈ။ ၵူၼ်းသိုၵ်းၸွႆႈၵူၼ်းမိူင်း ၵူၼ်းမိူင်းၵေႃႈလူဝ်ႇလႆႈၸွႆႈၵူၼ်းသိုၵ်းယဝ်ႉၶႃႈ။ ဝၼ်းမိူဝ်ႈၼႆႉၼႆႉၼေႃႈ ၸွႆႈၵၼ်ႁဵတ်းၵူႈလၢႆးလၢႆး ႁဵတ်းၵူႈပၢႆးပၢႆးၶႃႈ ၼင်ႇႁိုဝ်ပေႃးတေတိုၵ်းလိူၵ်ႈၽူႈၶဵၼ် ဢွၵ်ႇၵႂႃႇၼႂ်းၽႅၼ်ႇလိၼ်ၸိုင်ႈတႆးႁဝ်းၶႃႈလႆႈၼႆႉၼေႃႈ။ ဢေႃႈၶႃႈ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ ၶႃႈၸၢႆးၼုမ်ႇ တေယွၼ်းၵိုတ်းတိုဝ်ႉဝႆႉၵွၼ်ႇၶႃႈ။ ၸင်ႇၵွႆႈမႃးႁူပ်ႉၺႃးၵၼ်ထႅင်ႈဝၼ်းၼႃႈၶႃႈ။ မႂ်ႇသုင်ၶႃႈ။